တေမႃးသုၵ်ႉသွၼ်ႇမႂ်ႇၼႂ်းၸႂ်။ ဝၼ်းမိူဝ်ႈလႂ်လႃႇ ႁဝ်းတေလႆႈၼင်ႈ တေလႆႈပဵၼ်ၵူပ်ႉပဵၼ်ၵူႈယူႇႁူမ်ႈ ၵူမ်ႈၼႃႈပွင် ၽႂ်သူႁဝ်းသူႁဝ်း။ ပီႈဢူၺ်းၼၢင်း ပီႈၸဝ်ႈတဵၵ်းႁၢပ်ႇ ထိုင်ထၢတ်ႈၵႄႇမႄႈၼမ်ႉႁႅင်း လႆႈထႅင်ႈတၢင်းယၢပ်ႇ ပႃးၼႄမူၼ်ႈမႃး။ ၸွၼ်ႈႁပ်ႉသူ ၸူဝ်ႈၵႅပ်ႈၸူဝ်ႈၵမ်း ၸူဝ်ႈၶမ်း ၼွင်ႉယိင်းမႆႈၼိုင်ႈ တိုၵ်ႉလပ်းမႆႈဢၼ်တိုၼ်ႇ ႁၼ်မႃးၶွတ်ႇတၢင်းသူ ၼွမ်းမွၵ်ႇၸဵပ်းလူၼ်ႉ ပူၺ်ပီႈမႄႈ ပီႈမႄႈၼေႃႈ။ သင်ဝႃႈၸၢတ်ႈၼႆႉ ပီႈမႃးတုၵ်ႉၶၶၢၼ်ၸႂ် ပီႈၼႆႉဝၼ်းၼႃႈၵႃႈ ပဵၼ်မႃးထူပ်းၺႃးတီႈၼေႃႈ လွင်ႈတုၵ်ႉၶယၢပ်ႇမႆႈဢမ်ႇမူၼ်ႈ ၸိၵ်းတူဝ်ၼမ်သႃႇ ၼႃႇၸႂ်တႄႉၶွင်ပေႃးၸၢႆး ပီႈဢဝ်တႄႉသၼ်ႇထေႇ ၵိူတ်ႇတွၵ်ႇထုင်ႉမိူင်းလွႆ။ ဢွႆးယၢၼ်ဢေႃႈ ၽႂ်လႃႇ တေလႆႈၶွႆႈယွင်ႈဢၢမ်းမႃး တီႈၼေႃႈ ၸိူင်ႉႁဝ်းၼႆႉဢေႃႈ ၵူႈဝၼ်းၼႃႈ ၵူႈၶိုၼ်းၼႃႈ ႁူႉတိုၼ်းၼႃႈဝႃႈ သဝ်းဝႃႈ တီႈၸွမ်းမႃး တွင်ႉလွႆတပ်ႉမႃးယၢၼ်ၼႃႈ ၵူႈဝၼ်း တီႈၼေႃႈ တုၵ်ႉၶေႃးမႆႈပၼ် ၵူႈဝၼ်း ႁူႉငိၼ်းသဵင် သဵင်တွင်ႉလေႃး ဢေႃႈဢိုဝ် ၼူၵ်ႉၵိုဝ်ႇ ဢွၼ်ႇမိၼ်ၽၢပ်ႇၸွမ်းမႃးၵွင်ႈ။ ဢွႆးယႃႇၼေႃႈ လွင်ႈမုင်ႈမွင်း ၸိူင်ႉႁိုဝ်ၼိုင်ႈၼႆၵေႃႈ ၸွၼ်ႈၵွမ်ႈပေႃႈလႄႈ ပီႈၼွင်ႉဢူႈဢႃႇ ပၢတ်ႇၵျႃႇပႃႇ ယူႇဢမ်ႇသႃႇသေၵေႃႈ သဝ်းဝႃႈ ႁူမ်ႈမႃးၽွႆႈ မႆႈႁုင်တင်ႈမုင်ႈ တပ်ႉပႃႇၵေႃႈ လွမ်ပျေႃႇၸွမ်း ဢႃႇ ၼူၵ်ႉၸွမ်းၼူ ၼႆ ၼႆၼေႃႈ။ ဢေႃႈ ၽဝမိူင်းလွႆ ဢၼ်ဝႃႈၼႆႉ ႁူႉၵႃႈလႆႈ တုၵ်ႉၶယၢပ်ႇယၢပ်ႇၶၢၼ်ၸႂ်သေလႄႈ ႁဵတ်းၵိၼ်ႁႃၵိၼ်လဵင်ႉတွင်ႉ ၵူႈမိူဝ်ႈၵူႈဝၼ်း ၸိူင်ႉၼႆယူႇယဝ်ႉ။ ၸင်ႇဝႃႈပဵၼ်ၼႆယဝ်ႉၼေႃႈ ဢမဵဝ်းၵူၼ်းၽၢၼ် ၶၢၼ်ၸႂ်ၵွတ်ႇၼႃႈငိုၼ်း သဝ်းဝႃႈၸွမ်းမႃးတေႃႇဝိုၼ်းလူင်ၼႃႈ တုၵ်ႉၶၵႃႈႁိုဝ်ၵႃႈႁိုဝ်ၵေႃႈ ၵႃႈတေလႆႈႁႃၵိၼ်ၼႃႈ ၸွမ်းမႃးလွႆ ၵွႆပဵၼ်တၢင်းၶဵၼ်ၵိၼ် ၸႂ်ဝၼ်းၼႃႈၵႃႈ သုတ်းတီႈပဵၼ်မႃးယဝ်ႉၸၢႆး ပီႈႁဝ်းၸၢင်ႈႁဵတ်းၼႃႈ ၸင်ႇႁိုဝ်ၼိုင်ႈဢွၵ်ႇၶႃႈ ၼႃႈၸႂ်တႄႉၼေႃႈ ၼေႃႈႁဝ်းယူႇသဝ်းထုင်ႉမိူင်းလွႆ။ ဢွႆးဢႃႇၼေႃႈ ၵွႆလႆႈႁဵတ်းၼႃး သႂ်ႇၵိၼ်ၼႃးႁႆႈဢႃႇ မၢင်ဢႃႇ ပွၵ်ႈဢႃႇ ပႆလႆႈၽၼ်းၼႃး ၶႄၽိုၼ်းၼႃး ၵိုတ်းပွတ်း မၢတ်ႈတုမ်ႇယဝ်ႉသေလႄႈ ထၢမ်ဢႃႇ ၶဝ်ႈမဵဝ်းၶဝ်ႈဝဵင်းဢႃႇ ယၵ်ႉယႅင်းဢႃႇ ပႃးတူၺ်းဢႃႇ ပိူၼ်ႈဢေႇၵေႃႈ ႁိုဝ်သမ်ႉၸူမ်းမႃး သိုဝ်ႉၸူမ်းမႃးလၢတ်ႈ ၶဝ်မၢတ်ႈၽိုၼ်း ပီႈတႆးဢႃႇ ၼွၵ်ႈႁဝ်း ပေႃးဢၢပ်ႈတၢမ်ၽႆး။ ၸင်ႇဝႃႈၼႆၼႆႉ ယူႇၵႃႈၵိၼ်ၼႃႈၵႃႈ ယူႇၵႃႈၵိၼ်ၼႃႈၵႃႈ မၢင်ပွၵ်ႈၵေႃႈ တုၵ်ႉၶၸွမ်းဢၼ်တေႃႇ တွင်ႇၵႃႈပႃႇလွႆလႃႇ ပႃႇႁွႆဢႃႇ တူၺ်းဢႃႇ ယႂ်ႇယုင်ႈဢႃႇ ပေႃးၸွမ်းမႃးတပ်ႉ မၼ်းဢၢပ်ႈႁဝ်းတီႈၼင်ႇ ၵွၼ်ႇလူင်ၼေႃႈ ႁႃၵေႃႉလႂ်ၵေႃႉလႂ်ၵေႃႈ ဢမ်ႇလႆႈမီးပီႈမီးၼွင်ႉ ၽႂ်ၵေႃႈပေႃး မဝ်ႇႁိုဝ်ၶဝ်မႃးၸႂ်။ ဢေႃႈ ဢမဵဝ်းၵူၼ်းၽၢၼ်ဝၼ်းၼႆႉ ႁႃပီႈၼွင်ႉႁွင်ႉႁႃသေလႄႈ ၶဝ်ႈမႃးသူႇၸႂ်ဢၼ်ဝၼ်းၵေႃႈ ဢမ်ႇမီးၵႄႈၼေႃႈ။ ဢေႃႈႁႃႉၼေႃႈ ၵိၼ်ၼႃႈတုၵ်ႉမဝ်းယွၼ်ႇၼႃႈ ၸႂ်ၼႆႉမိူၼ်ယိူင်ႈၽႆးမႆႈႁုမ်း ၵူႈဝၼ်းၼႃႈၵူႈၶိုၼ်း ႁူႉတိုၼ်းဝႃႈ တေၸၢင်ႈႁဵတ်းၼႃႈ ၸိူင်ႉႁိုဝ်ၼိုင်ႈ ၸိုင်ႁႂ်ႈပေႃးမူၼ်ႈပေႃးပျေႃႇ ၸွၼ်ႈၵွမ်ႈပေႃးလႆႈသဝ်းယူႇသေႃး ၸွမ်းမႃးပဵမ်ႇႁၢဝ်လွႆ ဢိူဝ်ႈၼႆႉ ဢိူဝ်ႈၼႆႉၼေႃႈ။ သင်ဝႃႈၼႆၼႆႉ မၼ်းၸင်ႇပဵၼ်ၼႆယဝ်ႉၼေႃႈ၊ မၼ်းၸင်ႇပဵၼ်ၼႆယဝ်ႉၼေႃႈ။ ၵွပ်ႈပိူဝ်ႈၽဝပီႈႁဝ်း တူၵ်းမႃးမိူင်းလွႆၼႃႇ ပီႈၼေႃႈ တုၵ်ႉၶသုတ်းၼႃႇၵွႆးဢႃႈ။ ယၢၵ်ႈတူၺ်းႁိူၼ်းၼႃႇယေး ယၢၵ်ႈတူၺ်းႁိူၼ်းၼႃႇယေး ၽႂ်တေႁိုဝ်တေၶႂ်ႈမႃးပွင်ဢႃႈၼေႃႈ။ ႁႃးလူဝ်ႇ ဢပ်ႉတိၺႃႇၽေး ပဵၼ်ၸီႉတႄႉတူၺ်းၵေႃႈ ႁိူၼ်းတုၵ်ႉႁိူၼ်းယၢၵ်ႈယွၵ်ႇပွင် မဵဝ်းၸိူင်ႉႁိုဝ်ၵေႃႈ ၶွင်ပိူၼ်ႈၸၢႆးပီႈႁႃၶဝ် ငိုၼ်းၵေႃႈပႆႇဢွင်ႇ ႁဵတ်းသႂ်ႇသုၼ်ႁႂ်ႈၸွမ်းတပ်ႉတွင်ႉယႃႈ ပႃႇၵေႃႈၵႄႇၼႆၵေႃႈ ၸွၼ်ႈၵွမ်ႈပေႃးလႆႈဢဝ်လဵင်ႉႁဵဝ်ႈၸႂ်ၼေႃႈ။ ဢွႆးဢႃႈၼေႃႈ ပဵၼ်ၸိူင်ႉၼႆႁွႆး၊ ဢေႃႈၼေႃႈ ပဵၼ်ၸိူင်ႉၼႆႁွႆး ဢွႆး ပိူၼ်ႈမီး ပိူၼ်ႈမၢၵ်ႈ ပိူၼ်ႈမီး ပိူၼ်ႈပဵၼ်သထေးၼႆဢေႃႈ ၼေႃႈ ပိူၼ်ႈႁိုဝ်ယၢၵ်ႈတူၺ်းၸႃႉႁဝ်း သဝ်းသႃႇသၢင်ႈပွတ်း တွင်ႉလွႆၵၢပ်ႈၵုင်းသၼ်း လႆႈတင်ႈ ယၢၵ်ႈၽိုတ်ႇတုၵ်ႉၶၵႃႈႁိုဝ်ၼႆၵေႃႈ ပီႈၼွင်ႉသထေးၶဝ်ၵေႃႈ သမ်ႉမႃးလႄႇမႃးႁွၵ်ႈ ၵႃႈလႆႈပဵၼ်တၢင်းယၢပ်ႇၶၼ်ၸႂ်တႄႉ။ ဢေႃႈ ၼေႃႈ ဝၼ်းလႄႈၶိုၼ်း ဢေႃႈ ၼေႃႈ ဝၼ်းလႄႈၶိုၼ်း ႁူႉတိုၼ်းဝႃႈ ဢမ်ႇပျေႃႇ သေၵေႃႈ သဝ်းမႆႈသေႃး မွင်တႄႉမွင်ဝႃႈ မွင်လႆႈမီး ဢုၵ်ႉၸႃႇမၢၼ်ႇ ငိုၼ်းၼႃႇလႄႈၶမ်း ၼမ်ယူႇ ဢၼ်ၼႆႉ ဢၼ်ၼၼ်ႉၼေႃႈ။ သင်ဝႃႈၼႆၼႆႉ ပဵၼ်ႁိုဝ်ၵေႃႈ ၵႃႈတေလႆႈတိုဝ်ႉသဝ်း ၸွမ်းဢၼ်ၵုင်ႇပဝ်ႇလွႆႁိၼ်ယဝ်ႉ ပီႈၼႃႈ ၵိၼ်ၼႃႈၸွမ်းလွႆသၼ် တုၵ်ႉၶႁဵတ်းၼၼ် ဝၼ်းဝၼ်းၶိုၼ်းၶိုၼ်း ၵွပ်ႈပိူဝ်ႈႁႃငိုၼ်းၼၢၼ်းမၢၼ်ႇၼႃႇ ပီႈၼေႃႈ။ ၵွပ်ႈပိူဝ်ႈၵိူတ်ႇမႃး ၶဝ်ပဵၼ်ၵူၼ်းမီး ၵူၼ်းႁဵတ်းၵိၼ်ဢႃႇၵၢၼ် ၸွမ်းလွႆၶီႇတၼုင်ႇမႃးဝႃႈ ႁဝ်းဝႃႈသဝ်းၵေႃႈ ၸွၼ်ႈၵွမ်ႈပေႃးလႆႈၼႄ ဝူတ်ႈၼႄၵၢမ်ႇ ဝူတ်ႈထုၵ်ႇၶၢမ်ႇၼႆၼေႃႈ တေၸၢင်ႈႁဵတ်းၸိူင်ႉႁိုဝ်ၼိုင်ႈ ၸွၼ်ႈပိုင်ႈၸိူဝ်းပိူၼ်ႈ ၵူၼ်းမၢၵ်ႈမီးပိၵ်ႉၸေး ၶိူင်ႈၼႆႉၵေႃႈ ၽွမ်ႉၸွမ်းၶဝ်ႈမႃးႁၼ်လွင်ႈ တၼ်းယွၼ်ႉမဝ်းၵူႈဝၼ်းဢႃႈၵူႈၶိုၼ်း တၼ်းယွၼ်ႉမဝ်းၵူႈဝၼ်းဢႃႈၵူႈၶိုၼ်း လွင်ႈမဵဝ်းၸိူင်ႉႁိုဝ်ဝႃႈၼႆၵေႃႈ ၶွင်ပိူဝ်ႈပိုၼ်းပီႈတႆးၼွၵ်ႈႁဝ်း ထုၵ်ႇပဵၼ်မႃးယဝ်ႉ ပဵၼ်မႃး။ ၺႃးမႅၼ်ႈထူပ်းယဝ်ႉႁဝ်း ၵႃႈတေလႆႈၶၢမ်ႇတၢမ်ႇ ၺႃးမႅၼ်ႈထူပ်းယဝ်ႉႁဝ်းၵေႃႈ လူဝ်ႇၶၢမ်ႇ သဝ်းႁူၺ်ႈ သဝ်းႁူမ်ၸွမ်းႁူၺ်ႈၽူၺ် ၼႃႇၼႆယဝ်ႉ ၼႆယဝ်ႉၼေႃႈ။ ၸႃႉ ႁူမ်ႈၶီ လီ ႁူမ်ႈၸၢမ်ႇ ၸႃႉ ပႃႇလီ ၶီ ပႃႇၸူမ်ႇ ၸႃႉ တေႃႇၸႃႉ မၢၵ်ႇၼႃႈၵပ်းၶဝ်ႈယဵၼ် ၸႃႉ တေႃႇၸႃႉ ၽႃႈမႆႈလႅၵ်ႈၵိူဝ်သၢႆ၊ ၸႃႉၵေႃႈဢမ်ႇၶီ လီၵေႃႈဢမ်ႇၸူမ်၊ ၸႃႉၸဵဝ်းလီ ၶီၸဵဝ်းသိူဝ်ႈ၊ ၸႃႉပႃဝွၼ်ႇ ယွၼ်ႇပႃလၵ်ႉ၊ ၸႃႉၼွၼ်းဝၼ်း ၶႅၼ်းသေၸႃႉ မေႃပၼ်ၸၢင်ႈၸၢင်ႈ၊ ၸႃႉမႄႈလႅၼ်ႈႁႆႈမေႃႈ၊ ၸႃႉပေႃႈလေႃႇၽၢင်ဝၢၼ်ႈ၊ ၸႃႉၼွၼ်းထူ ၶႅၼ်းသေၸႃႉ သူပ်းမူတိုပ်ႉၽၢင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈလူလႆႈတူၺ်း လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး လႆႈမီးတၢင်းၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ၶႅၼ်းတေႃႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူင်းလႅင်းမႃးယဝ်ႉ သဵင်ၼူၵ်ႉႁွင်ႉ ဢၢပ်ႈလီသိူဝ်းၸႂ် လုၵ်ႈဢွၼ်ႇယိင်းၸၢႆး မေႃပၼ်လူင်းၵႂႃႇ ဢၢပ်ႈလီသိူဝ်းၸႂ် မၢဝ်ႇမၢဝ်ႇသၢဝ်သၢဝ် ၵႂႃႇလူၺ်ႈၸွမ်းၵၼ် ဢၢပ်ႈပျေႃႇမူၼ်ႈသိူဝ်း ပေႃးမိူင်းလႅင်းၼႆႉ ပုၼ်ႈတႃႇပိူၼ်ႈတႄႉ လီၼႃႇတႄႉယဝ်ႉ ၵႂႃႇတႂ်ႈမိူဝ်းၼိူဝ်။ ပုၼ်ႈတႃႇၵဝ်တႄႉ ပေႃးမိူင်းလႅင်းၼႆႉ တေလႆႈၵႂႃႇယဝ်ႉ တိၼ်ႁၵ်းမိုဝ်းႁၵ်း ဢမ်ႇၸၢင်ႈႁဵတ်းၵၢၼ် ဢမ်ႇၸၢင်ႈႁႃၵိၼ်။ လႆႈယွၼ်းပိူၼ်ႈၵိၼ် တႃႇတွင်ႉလႆႈတဵမ် ဝၼ်းဢွၵ်ႇတေႃႇၵၼ် ၶိုၼ်ႈတႂ်ႈမိူဝ်းၼိူဝ် တေလႆႈၵႂႃႇဢိူဝ်ႈ။ ၶၢၼ်ၸႂ်ၼႃႇဢိူဝ်ႈ တုၵ်ႉၶၼႃႇဢိူဝ်ႈ ၵဝ်ၵေႃႈမိူင်းလႅင်း။ မိူင်းလႅင်းမႃးယဝ်ႉ သဵင်ၼူၵ်ႉႁွင်ႉဢၢပ်ႈလီသိူဝ်းၸႂ် လုၵ်ႈဢွၼ်ႇယိင်းၸၢႆး မွပ်ႈပၼ်လူင်းၵႂႃႇ ဢၢပ်ႈလီသိူဝ်းၸႂ် မၢဝ်ႇမၢဝ်ႇသၢဝ်းသၢဝ်း ၵႂႃႇလူၺ်ႈၸွမ်းၵၼ် ဢၢပ်ႈၸေႃႇမူၼ်ႈသိူဝ်း ပေႃးမိူင်းလႅင်းၼႆႉ ၽုၼ်ႉတႃႇပိူၼ်ႈတေ လီၼႃႇတေဢိူဝ်ႈ ၵႂႃႇတႂ်ႈမိူဝ်းၼိူဝ် ၵူၼ်းတႃႇၵဝ်တႄႉ ပေႃးမိူင်းလႅင်းၼႆႉ တေလႆႈၵႂႃႇယဝ်ႉ တိၼ်ႁၵ်းမိုဝ်းႁၵ်း ဢမ်ႇၸၢင်ႈပဵၼ်ၵၢၼ် ဢမ်ႇၸၢင်ႈႁႃၵိၼ် လူဝ်ႇလႆႈယွၼ်းပိူၼ်ႈၵိၼ် တႃႇတွင်ႉလႆႈတဵမ် ဝၼ်းဢွၵ်ႇတေႃႇၶမ်ႈ ၶိုၼ်ႈတႂ်ႈမိူဝ်းၼိူဝ် တေလႆႈၵႂႃႇဢိူဝ်ႈ ၶၢၼ်ၸႂ်ၼႃႇဢိူဝ်ႈ တုၵ်ႉၶၼႃႇဢိူဝ်ႈ ၵဝ်ၵေႃႈမိူင်းလႅင်း။ ၵဝ်ၸၢတ်ႈမိူင်းလႅင်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈငဝ်ႈၶဝ်ႈၼႃႈလီၵွင်မွင်းယၢမ်းမဵတ်ႉမႃးၵေႃႈ လႆႈႁူပ်ႉထူပ်းထိုင်ၺႃး လႆႈထွမ်ႇလႆႈယိၼ်း လႆႈလူလႆႈတူၺ်းၸွမ်းၵၼ် ၵႂၢမ်းတႆးပၢၼ်ၵဝ်ႇ လေႃႇမုၼ်တူၼ်ၸႂ် ၼမ်ၵႂၢမ်းတီႈငဝ်ႈၶဝ်ႈမႃး ၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵၢပ်ႈပၢၼ်ၵဝ်ႇၵဝ်ႇ ၽူႈၶႅၼ်ႇၽူႈလူင်ႉလႅၼ်ႇ တီႈပဵၼ်ဢမတ ၶိူဝ်းတႆး တၢင်းတႅမ်ႈတၢင်းႁွင်ႉ ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၸၢႆးသၢႆမၢဝ်း ႁဝ်းၶႃႈ ၵၢပ်ႈပၢၼ်ၼၼ်ႉ ၼမ်ၵႂၢမ်းၶႅပ်းၵႂၢမ်း ၸိုဝ်ႈဝႃႈ ၵဝ်ၵူဝ်မိူင်းလႅင်း ပၢၼ်ပဵၼ်ၵူၼ်းမူၼ်ႈပဵၼ်ႁၢင်ႈၶွင်ၵူၼ်းႁဝ်း ပီႈၼွင်ႉႁဝ်းၶႃႈ ပေႃးႁဝ်းဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး ဢမ်ႇမီးပိင်ႇၺႃႇၺၢၼ်ႇ ဢမ်ႇမီးတၢင်းႁူႉတၢင်းမေႃလွင်ႈသင် ၵႃႇယႃႉဢမ်ႇမူတ်းသႂ် ၸႂ်ဢမ်ႇၸႅတ်ႈၸၢင်ႇ တၢင်းလႅင်းပၢင်ႇ ဢမ်ႇလႆႈထွင်ႇပိူင်ပၼ် ပိင်ႇၺႃႇၺၢၼ်ႇ မၼေႃးၵၢမ်ႇၸႂ်ႁဝ်း တၢင်းဝူၼ်ႉႁဝ်းၼႆၵေႃႈ မိူၼ်ၼင်ႇၼႆဢႃႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၵူၼ်း တိၼ်ပုတ်းမိုဝ်းပုတ်းဢႃႉ ပီႈၼွင်ႉႁဝ်းၶႃႈ တေၵႂႃႇတၢင်းလႂ်ပႆတၢင်းလႂ် ပႅၵ်ႇသမ်ႉဝႃႈ မီးၵႃႇယတူဝ်ၶိင်း မိူၼ်ၼင်ႇပိူၼ်ႈ ဝၢႆႇၵႂႃႇတၢင်းလႂ် ၼႃႈၵၢၼ်ၵေႃႈဢမ်ႇလႆႈႁဵတ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပိင်ႇၺႃႇၺၢၼ်ႇ တေႁႃလဵင်ႉတွင်ႉၵေႃႈဢမ်ႇမီး ၵွပ်ႈပိူဝ်ႈဝႃႈ ဢမ်ႇလႆႈယူႇၵၢၼ်ယူႇၵျွင်း ဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆးၵၼ် ၼမ်ၵႂၢမ်းပုၵ်ႈၼႆႉ ထိုင်လႆႈဢွၵ်ႇမႃးဝႃႈ ၵဝ်ၵူဝ်မိူင်းလႅင်း ပေႃးၸိူင်ႉၼင်ႇၼၼ် လေႃႇမုၼ်တူၼ်ၸႂ်ပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးတၢင်းၵျၢမ်းမႃးၶတ်းၸႂ် ဢယွႆႇဢႃႇယုဢသၢၵ်ႈႁဝ်းၶႃႈ တိုၵ်ႉယူႇၼႂ်းၽွင်းယၢမ်း တႃႇႁဵၼ်းလိၵ်ႈႁဵၼ်းလၢႆးၼႄႇ တႃႇတီႈတေၶိုင်ပွင်ႁႃလဵင်ႉတွင်ႉၼႄႇ တႃႇတီႈတေၵေႃႇတင်ႈပုၵ်းတင်ႈ ပီႈၸေးႁိူၼ်းယေး တၢင်းမၢၵ်ႈမီးၸီးပွႆးယေးႁဝ်းၼႄႇ ၶတ်းၸႂ်ၵၼ်ၶႃႈၼေႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဢဵၼ်ႁႅင်း တီႈႁဝ်းၶႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၼႂ်းမူႇမုၵ်ႉၸုမ်း လႄႈ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ယွၼ်းလေႃႇမုၼ်တူၼ်ၸႂ်ပၼ် သွင်ႇပၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမီးဢဵၼ်ႁႅင်းတၢင်းႁတ်းႁၢၼ် ၶိူင်ႈပွင်ၵၢၼ် တႃႇလဵင်ႉတွင်ႉ တႃႇၼႃႈႁိူၼ်း တႃႇယေးၸီးပွႆးယေး ႁႂ်ႈၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းသေလႄႈ ပုၼ်ႈၽွၼ်း သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်ႇၺႃႇပၼ် ၼမ်ႉၵမ်ႇၵျူဝ်းၸတႃႇဝႃႇသၼႃႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈၶိုၼ်ႈယႂ်ႇမၢၵ်ႈမီး ယူႇလီမၢၵ်ႈမီး တူဝ်တွၼ်း ပုၼ်ႈၽွၼ်းသႅင်ၽႆးထွင်ႇပိူင်ပၼ်ယဝ်ႉၼႆၵေႃႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇသဵၼ်ႈတၢင်း ႁိူဝ်ႈႁိူင်းပိူင်းသႂ်မဝ်းၵႃး ၶမ်ႈၼႂ်ဢၼ်ဝၢၼ်ၼၼ်ႉ တၢင်းၵျူဝ်းၸႃး ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ တၢင်းလႅင်း FM တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉ ၼႂ်းၵေႃ ၼႂ်းႁွင်ႈ ၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တီႈလႆႈသိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႈတီႈၵႃး ပီႈလႄႈၼွင်ႉ ၼွင်ႉလႄႈပီႈပႃး ယဝ်ႉၵေႃႈ တီႈလႆႈၵျူဝ်းၸႃးထွမ်ႇယိၼ်းၵၼ်ယူႇ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ gdpaankao.com လႄႈ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ပဵၼ်ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းႁဝ်းၶႃႈၼႆလႄႈ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးတၢင်းယဵၼ်ႇငႄႈ ႁူႉၸၵ်းၵႂၢမ်းပေႃႈၵႂၢမ်းမႄႈ မေႃဢေႃႈမေႃၶႃႈ သူပ်းမေႃဢႃႈ ၼႃႈမေႃယုမ်ႉသေလႄႈ ယူႇၵႂႃႇၼႂ်းၵမ်ႇၽႃႇ ယူႇၸွမ်းၵၢပ်ႈၸွမ်းပၢၼ် မေႃႁဵတ်းၵႂႃႇ ယူႇၵႂႃႇ ၵိၼ်ၵႂႃႇ ၸွမ်းၵၢပ်ႈၸွမ်းပၢၼ်ႁႂ်ႈလႆႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉတႄႉ ႁဝ်းၶႃႈမႃးႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 21 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 4 မႂ်ႇ ၶိုၼ်ႈ 12 ၶမ်ႈ ယဝ်ႉၵေႃႈ လိူၼ် 4 တေၵႂႃႇမူၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 တေပဵၼ်လိူၼ် 4 မႂ်ႇ ၶိုၼ်ႈ 15 ၶမ်ႈ လိူၼ် 4 မူၼ်း တဵမ်ႁူၺ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ၸိူဝ်ႉၸၢတ်ႈတေတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶိုၼ်ႈႁိူၼ်းမႂ်ႇ ပုၵ်းႁိူၼ်းမႂ်ႇ သိုဝ်ႉငိုၼ်းၶမ်းပီႈၸေး ပုၵ်ႉၸေႃႇတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈလူၺ်ႈၵၼ် တင်းၼႃႈႁိူၼ်းတႃယေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ယႃႇပေလႆႈၵၢတ်ႇလႆႈၵျႃႉၵၼ်ၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပုၵ်ႉၸေႃႇၵူဝ်းၵႂၢႆႇ ၽႂ်ၸပ်းတဵၼ်းတႆႈလႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ။ ယႃႇပေလႆႈၵၢတ်ႇလႆႈၵျႃႉၵၼ် ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 4 ဢၼ်ဝႃႈၼၼ်ႉ ဢမ်ႇဝႃႈ 4 မႂ်ႇ 4 လွင်ႈၵေႃႈယဝ်ႉၶႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တီႈၸႃႉ ႁဵတ်းႁႅင်ႈႁူပ်ႉထူပ်းထိုင်ၺႃး ၼႂ်းဝၼ်းဢင်းၵႃး ပေႃးပဵၼ်လိူၼ် 4 ၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇတယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ ၵူၺ်းၼႃႇဝႃႈ ဢၵျူဝ်းၼမ်တွၼ်းၽွၼ်းလီ မၼ်းမီးမွၵ်ႈ 70-80 ဢမ်ႇတဵမ်ပၢၵ်ႇ ဢမ်ႇပူၼ်ႉပၢၵ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ဢမ်ႇလီတီႈၸႃႉ သိုဝ်ႉသတ်းလဵင်ႉ ၵူႈသမ်ႇၵူႈလွင်ႈ ဢမ်ႇလီတီႈၸႃႉ တီႈၼႃႈႁိူၼ်းတႃယေးၶႃႈ။ ပၢႆဢမ်ႇပေႃး လွင်ႈသတ်း မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇပႃး ဢမ်ႇလီတီႈၸႃႉ သိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇ ငိူင်ႉဝႄႈၶႃႈ လွင်ႈၼႆႉ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ တၢင်းႁိူဝ်ႈပိူင်သႂ် ၽႃႇတီႈသႅင် ၶီႈတူၵ်းသႂ် ၼင်ႇပၢတ်ႇသုၼ် ၼင်ႇပၢတ်ႇတူင်ႇၺႃႇ ဢမ်ႇလီဢမ်ႇၵျႃႉ ဢမ်ႇလီတီႈၸႃႉ ႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၼႆႉၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ ၶီႈတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတီႈၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉ ယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းၽီၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်းၶႃႈ။ ဢမ်ႇလီတီႈၸႃႉ တီႈၼႃႈႁိူၼ်းတႃယေးမႂ်ႇ တေႃႇၶူဝ်းလဵင်ႉယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး ႁဵတ်းပွႆးသွင်မင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ ဢမ်ႇလီႁဵတ်းၶႃႈၼေႃႈ။ ၼႃႈႁိူၼ်းတႃယေး တေတႅၵ်ႇယၢႆႈ ၽူဝ်တၢႆပႅတ်ႈမေး မေးတၢႆပႅတ်ႈၽူဝ်ဝႃႈ ၶႂ်ႈမီးလုၵ်ႈမီးလၢင်းၵေႃႈ ဢမ်ႇမီးလႆႈဝႃႈ ႁဵတ်းၵေႃႈဢမ်ႇတေႃႇ ၵေႃႇၵေႃႈဢမ်ႇမၢၼ်ဝႃႈ သၢင်ႈၵေႃႈဢမ်ႇတၼ်း ယၼ်ၵေႃႈဢမ်ႇၶိုၼ်ႈဝႃႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် ၶမ်ၼႂ်ပၢၼ်ၵူၼ်း ပေႃးတၢင်းတုၵ်ႉၶယူႇတႃႇသေႇ။ ဢမ်ႇလီတီႈၼႃႈႁိူၼ်းၼေႃႈ ဝၼ်းမိူဝ်ႈၼႆႉ တၢင်းၵျၢင်ႉလီၵမ်လီ ၸိူဝ်ႉၶိူဝ်းတႆးႁဝ်း မိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ ဝၼ်းမိူဝ်ႈၼႆႉတႄႉ ႁွင်ႉၶွၼ်ႇၶွၼ်ႇၵေႃႈမႃးယူႇၶႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသလေႃးၵ လႆႈၶမ်းလိူင် တဵမ်ထူင်ၸၢၼ်း လႆႈလီၶႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် လႆႈၶႃႈ သၢႆၶူၼ်ႁူဝ် ၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ် လႆႈၶႃႈ ၵူၺ်းၼႃႇဝႃႈ ၸိူဝ်ႉၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တႃႇတီႈတေၵူဝ်းၵႂၢႆႇတႆႈ ၼႂ်းလိူၼ်သီႇမူၼ်း တီႈလႆႈၵႂႃႇပူႇၸေႃႇၵၼ်မႃးဝႆႉမိူဝ်ႈၼႆႉ မိူဝ်ႈၼႆႉ ဢမ်ႇပႆႇလီဢၽႆးၸပ်းတဵၼ်းတႆႈ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး မိူၼ်ၼင်ႇၵႄႈၵၢင်ဝဵင်းၵဵင်းမႆႇၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မိူဝ်ႈလပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း မၢၵ်ႇၼပ်ႉ 16 ၸၢတ်ႈလွတ်ႈ မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ မီးႁႂ်ႈပူႇၸေႃႇၵူဝ်းၵႂၢႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ တေယူႇၽၢႆႇၶႂႃမိုဝ်းႁဝ်း တီႈမႄႈပႃႈဝၼ်းၼႃး ၵျွင်းဝတ်ႉၽြႃးသိင်ၼၼ်ႉ တေမီးပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ၸုၵ်းယူႇၵၢင်ပၢင်ဝၢင်းၵျွင်း ၼႃႈထမ်ႇမယုင်ႇဝိႁၢၼ်လူင် ၶွင်ၵျွင်းဝတ်ႉၽြႃးသိင်ၶႃႈ။ ဢၼ်ၼၼ်ႉ ၸွင်ႇၵွႆႈၸႂ်ႈၵျွင်းဝတ်ႉၽြႃးသိင်ၼေႃႈ၊ မွင်ၵေႃႉၵႂႃႇၽိတ်းၵၢၼ်ၽိတ်းၵျွင်းၶႃႈ။ ႁဝ်းၶဝ်ႈၵႂႃႇတီႈၵျွင်းဝတ်ႉၽြႃးသိင်ၵေႃႈ ၵုမ်ႇၵွမ်ႈၼွမ်းဝႆႈ တေႃႇပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ တီႈၸဝ်ႈႁဝ်းၶႃႈ ယၢမ်ႈမႃးၵမ်ဝႃႈ မႃးၵေႃႇသၢင်ႈပူၵ်းတင်ႈ ၵျွင်းဝတ်ႉၽြႃးသိင် ၵႄႈၵၢင်ဝဵင်းၵဵင်းမႆႇၼႃႇ။ ပီႈၼွင်ႉႁဝ်းၶႃႈ ၵုမ်ႇၵွမ်ႈၼွမ်းဝႆႈ သူးတွင်းတိူင်ႇဢဝ် ၵုင်ႇၵုၼ်းမုၼ်ငဝ်း ပႃႇရမီႇၶူးဝႃးၸဝ်ႈႁဝ်းၶႃႈသေလႄႈ ပူႇၸေႃႇလႆႈတီႈ မႄႈပႃႈဝၼ်းၼႃး။ ပေႃးႁဝ်းဝၢႆႇၼႃႈၶဝ်ႈၵျွင်း ယူႇၽၢႆႇၶႂႃမိုဝ်း၊ ဝၢႆႇၼႃႈဢွၵ်ႇၵျွင်း တေယူႇၽၢႆႇၶႂႃမိုဝ်း ႁိမ်းၽၵ်းတူၶဝ်ႈဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆၶႃႈ။ ပေႃးတေၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢိမ်ႇၵိုၼ်း ၵႂၢမ်းဢိမ်ႇၵိုၼ်းၼႆၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်းပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼႂ်းပုၼ်ႉၸႂ် ႁႂ်ႈပူႇၸေႃႇတီႈလုၵ်းတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ပႃးၵၼ်ၵႂႃႇပူႇၸေႃႇ ၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းၸွမ်တွင်း သၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းၼေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇၶႃႈ ယူႇတၢင်းတႂ်ႈၵျွင်းပႃႇလႅတ်ႇ တီႈမႄႈဝၢင်း ႁိူၼ်းပေႃႈၼွႆႉပၼ် ဝၢၼ်ႈႁိမ်းဝၢင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလွႆတဝ်ႇ တၢင်းႁွတ်ႇၵေႃႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉလွႆဢိၼ်းထၼူၼ်း မႄႈၸႅမ်ႇၵေႃႈ ၵႂႃႇပူႇၸေႃႇတီႈမႄႈၸႅမ်ႇ တူင်ႇဝဵင်းၸႄႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇၵူႈၵွပ်ႇလိၵ်ႈဢေႇၵသၢၼ်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇၽုၼ်ၽွၼ်း ပေႃႈလဵင်ႉတၢင်းမႄႈလိမ်း မႄႈလဵင်ႉတၢင်းမႄႈတႅင်ၶႃႈ တေသိုဝ်ႉလူတ်ႉလႃးၵႃးၶီႇၵၼ်ၼႆၵေႃႈ သိုဝ်ႉလႆႈၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 22 မိူဝ်ႈၽုၵ်ႈၼေႃႈ ၸၼေႇတီႈ 23 လိူၼ်သီႇမူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 24 ၶႅမ်ႉလီၼႃႇၶႃႈ။ ၸူမ်းသိူဝ်းၸွမ်းၶႃႈ ပီႈၼွင်ႉႁဝ်းၶႃႈ ၽၢတ်ႇဝၢၼ်ႈယၢၼ်မိူင်း တၢင်းႁိူင်းပိူင်းသႂ် သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵုင်ႇၵုၼ်းမုၼ်ငဝ်း တေၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ မျႃႉထွၵ်ႇမျွၵ်ႉပၼ် ထွင်ႇပိူင်ပၼ် ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ လႆႈႁူပ်ႉထူပ်းထိုင်ၺႃး ငိုၼ်းၶမ်းပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် လႄႇလႂ်ပႃးလႂ် ၵွပ်ႈပိူဝ်ႈလႆႈၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ မိူဝ်ႈလဵဝ်လႆႈလူတ်ႉလႃးၵႃးၶီႇယဝ်ႉၵေႃႈ ၸူမ်းၸွမ်း ၸူမ်းၸွမ်း မႄႈလဵင်ႉတၢင်းလွႆဢၢင်ႇၶၢင် ဢၼ်ၼႆႉပိူၼ်ႈလႆႈႁိူၼ်းမႂ်ႇ ပီႈၼွင်ႉဝဵင်းပႃႇပဝ်ႈလႆႈႁိူၼ်းမႂ်ႇ ပီႈၼွင်ႉၵဵင်းလၢဝ်လႆႈႁိူၼ်းမႂ်ႇ ၸူမ်းၼႃႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ႁဝ်းတေလႆႈယူႇၸေႇၸေႇမေးမေး ၽူဝ်လႄႈမေး မေးလႄႈၽူဝ် လွင်ႈတႃႇႁဝ်းတေယူႇၸွမ်းၵၼ်ၵႂႃႇ ဢမ်ႇၸႂ်ႈဝႃႈ ဝၼ်းသွင်ဝၼ်း ဝူင်ႈသွင်ဝူင်ႈ လိူၼ်သွင်လိူၼ် ပီသွင်ပီၼေႃႈ ပီႈၼွင်ႉႁဝ်းၶႃႈ။ ဢႃႇယုဢသၢၵ်ႈ တေယူႇၸွမ်းၵၼ်ၵႂႃႇ တုၵ်ႉၶၵေႃႈႁူမ်ႈၶီ မီးၵေႃႈႁႂ်ႈႁူမ်ႈၸၢမ်ႇ ႁပ်ႉၶၢမ်ႇဢဝ်ၼႃႈတီႈ တႃႇႁဝ်းၽူဝ်လႄႈမေး မေးလႄႈၽူဝ် တေၸွႆႈၵၼ်လူလွမ်လုမ်းလႃး ႁႂ်ႈလႆႈပဵၼ်ၼႃႈႁိူၼ်းတႃယေး မီးပိတ်ႉၸေးၼမ်လိူင်ႇၵၼ်ၵႂႃႇၼႃႈ။ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ႁၼ်တၢင်းဢယေးယႂ်ႇ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် လႆႈပွင်ၵၢၼ်လီၵွင်းမူးၵုသူဝ်ႇ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ ၼႂ်းပၢၼ်ၵူၼ်း လူဝ်ႇလူဝ်ႇ မၼ်းမႃးၵူႈတီႈၵူႈတၢင်းၶႃႈ၊ မႃးတၢင်းသဵင် မႃးတၢင်းႁူ မႃးတၢင်းတႃ၊ ႁူမျၢတ်ႈတႃမျၢတ်ႈၵၼ်။ ပေႃးၸိူင်ႉၼင်ႇၼၼ် ဢၼ်လႂ်လုၵ်ႈလၢင်းလုၵ်ႈလၢၼ်ႁဝ်း ဢမ်ႇတၼ်းလီႁႂ်ႈမၼ်းထွမ်ႇ ဢမ်ႇတၼ်းလီႁႂ်ႈမၼ်းတူၺ်း ႁဝ်းပဵၼ်ပေႃႈပဵၼ်မႄႈၵေႃႈ သပ်းလႅင်းၼႄပၼ်လုၵ်ႈပၼ်လၢင်းၼေႃႈ။ ယႃႇပေႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈၵႂႃႇႁူပ်ႉထူပ်းတၢင်းမိုၵ်းတၢင်းလိူင်ႇၵၼ် ပီႈၼွင်ႉႁဝ်းၶႃႈ။ ၸူမ်းၸွမ်းၼႃႇ ပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ။ မိူဝ်ႈလဵဝ် ပုၵ်ႉၸွမ်လႆႈၵႂႃႇၵႆဢေႃႈ ပေႃႈၸေးလေး လႆႈၵႂႃႇတီႈႁိူၼ်းပေႃႈလဵင်ႉတွင်ႇဢေႃႈ။ ၸူမ်းၸွမ်းၶႃႈ ၵႂႃႇတီႈမႄႈတႅင်ၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ၶွင်မီးၵႃႇထႃႇ မီးဢၸရိယ ၵျူၵ်ႈမုၼ်း ပဝ်ႇၵႃႇထႃႇ သၢင်ႈၸႂ်ယဝ်ႉ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ႇၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉၽႆးလႅင် ၽႅပ်ႉမႅပ်ႇတီႈၵျေႃႇလႄးၵႂႃႇ ထႅင်ႈဢိတ်းလဵဝ်ၶႃႈ။ ယၵ်ႉတူၺ်းသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၸႆးပႃႇၵၢၼ်မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူႈၵၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ မႃးတီႈမိူင်းငၢႆး မီးတီႈလဵဝ်ၵူၺ်းၶႃႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထုင်ႉၾႃႉ။ ပေႃးလုၵ်ႉၵဵင်းလၢဝ် ပူၼ်ႉၵၢၼ်မိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ တီႈသႅင်ႇထုင်ႉၾႃႉၼၼ်ႉၼေႃႈ။ ယဝ်ႉၵေႃႈ ပေႃးတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ လုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်းႁဝ်း တီႈဝၢၼ်ႈမႄႈၼႃႉ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၼႂ်းၽွင်းယၢမ်းဝၼ်းမိူဝ်ႈၼႆႉ ပဵၼ်ၵျႃႇသပတေး ဝၼ်းၽတ်းၼႆလႄႈ ၸိူဝ်းၸႃႉႁဝ်းၶႃႈ ပဵၼ်လုၵ်ႈၵျႃႇ လုၵ်ႈဝၼ်းၵျႃႇသပတေး ဝၼ်းၽတ်း တႃႇႁဝ်းတေသိုဝ်ႉလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင် ႁဝ်းၶႃႈတေသိုဝ်ႉထူင်ပႅၵ်ႉတိုၵ်းပႅၵ်ႉႁွမ် သိမ်းငိုၼ်းၶမ်းပိတ်ႉၸေးႁဝ်းၵႂႃႇ ဝၼ်းတၢင်းမိူဝ်းၼႃႈ ပၢၼ်ပဵၼ်ၵူၼ်းႁဝ်းၶႃႈ ပေႃးပဵၼ်ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈ ၵဵဝ်ႇလူၺ်ႈလွင်ႈသီၼႆႉၵေႃႈ လႄႇၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈၶႃႈ။ ၵူၺ်းၼႃႇ ႁႂ်ႈၼင်ႇႁိုဝ် ဢၼ်ဢမ်ႇၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃးၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇ ၼႂ်းထူင်ၼႂ်းထွင်း တေပွင်းၼမ်လႆႈ လႄႇၵၼ်ၸႂ်ႉသုင်သွင်ႇၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်းၶႃႈ။ ယဝ်ႉၵေႃႈ သီၶမ်းၶႃႈၼေႃႈ။ ဢၼ်ၼႃႈဢမ်ႇၼၢတ်ႈ သီသွမ်ႇၼုမ်ႇၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ လႄႇၵၼ်သုင်သွင်ႇၸႂ်ႉ သီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ၼႂ်းၼၢမ်ႇၵၢမ်ႇၶိဝ်ၸတႃႇ ၵူၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉၶႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈလဵဝ်ၵူၺ်း ပီႈၼွင်ႉႁဝ်းၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၵေႃႈ ပုၵ်ႉၸေႃႇလႆႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းဝဵင်းႁႅင် ပီႈၼွင်ႉသႅၼ်ႁႆႇ မူင်ႇပွၵ်ႉ ၵွင်းလူမ်း မႁႃႇထၢတ်ႈ ၸႃႉၸိူဝ်းၼႆႉၼေႃႈ မႃးတီႈဝၢၼ်ႈပႃႇၽႆႇ တီႈသႅင်ႇႁိူၼ်းၶွင်ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ မိူဝ်ႈၽုၵ်ႈတေဢွၵ်ႇသွင်လမ်းၶႃႈ သွင်ၵေႃႉပီႈၼွင်ႉၶႃႈ။ ၸူမ်းၸွမ်းၶႃႈ ပိူၼ်ႈလႆႈပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တီႈသၢၼ်သူမ်ၸဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ၶိုၼ်ႈၵႂႃႇပႃႈၼိူဝ် ယူႇၽၢႆႇသၢႆႉမိုဝ်း တီႈသုမ်ႉဢွၼ်ႇဢွၼ်ႇၼၼ်ႉၼေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး ၸူမ်းၸွမ်းမႄႈလဵင်ႉၶဝ်ႈၶႄႇ မိူဝ်ႈၽုၵ်ႈပိူၼ်ႈတေလဵင်ႉၸဝ်ႈတီႈ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈ။ လဵင်ႉၸဝ်ႈတီႈၸဝ်ႈတၢင်းၵၼ် ဝၼ်းမိူဝ်ႈၽုၵ်ႈ ဢမ်ႇဝႃႈမိူင်းတႆးလႄႈမိူင်းထႆး ဢၼ်ၼႆႉပိူၼ်ႈပုၵ်ႉၸေႃႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇၼေႃႈ ပီႈၼွင်ႉဝဵင်းပႃႇပဝ်ႈ။ ပေႃးယူႇတၢင်းမႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်ႉသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ တီႈပိူၼ်ႈၶၢႆၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တႃႇတီႈတေတႆႈၵၼ် ၼႂ်းလိူၼ် 4 မူၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 24 ၼႆႉ ယႃႇပေလႆႈၵၢတ်ႇလႆႈၵျႃႉ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်ႁဝ်းၶႃႈတေလႆႈ ႁူပ်ႉထူပ်းထိုင်ၺႃး တၢင်းယူႇလီမၢၵ်ႈမီး ဢၼ်ဝႃႈၼၼ်ႉ ႁဵတ်းတေႃႇၵေႃႈ မၢၼ်ႇသၢင်ႈတၼ်းယၢၼ်ၶိုၼ်ႈ ႁႂ်ႈႁဝ်းမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ် ၼင်ႇႁိုဝ်ႁဝ်းၶႃႈ တေလႆႈပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၼင်ႇႁိုဝ်ႁဝ်းၶႃႈ တေၸဵဝ်းလႆႈၽၢတ်ႇ ၸဵဝ်းလႆႈယၢၼ် တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီပၢၼ်ပဵၼ်ၵူၼ်း တေလႆႈမျၢတ်ႈထွၵ်ႈမျွၵ်ႈပၼ်ႁဝ်းသေလႄႈ ဢႃႇယုဝႃႇသၢၵ်ႈႁဝ်း တေယိုၼ်းယၢဝ်းၵႂႃႇၼႃႈ လႆႈလီၼႃႇၶႃႈ။ တႆႈၵၼ်ၼႂ်းလိူၼ်သီႇမူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 24 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းၵႂၢမ်းပုၵ်ႈၼႆႉၵေႃႈ ယွၼ်းလွင်ႈမုၼ်တူၼ်ၸႂ်ပၼ် ပီႈၼွင်ႉႁဝ်းၶႃႈ မႄႈထဝ်ႈတီႈယူႇတၢင်းတႃႈၶီႈလဵၵ်းၶႃႈ ပေႃႈထဝ်ႈတီႈယူႇတၢင်းလမ်းပၢင်း ယွၼ်ႉၵႂၢမ်းပုၵ်ႈလဵဝ်ၵၼ်မႃးၶႃႈၼေႃႈ ၶွင်ၼၢင်းၸၢမ်ၶမ်းၶႃႈ ပွႆးပၢင်ၶႅၵ်ႇ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ၼင်ႇၵၢင်ၸႂ်ဢၼ်ပုၼ်ႈတင်းသွင်မွင်ဝၼ်းလီ ၼင်ႇဢၼ်ပဵၼ်ဢမ်ႇမႅၼ်ႈလွင်ႈတၢင်းမွင်းယဝ်ႉလႄႈ လွင်ႈယၢပ်ႇၸႂ်လွင်ႈသုၵ်ႉၸႂ် ဢမ်ႇလႆႈယွၼ်းၵေႃႈမႃးႁွတ်ႈထိုင် ဢမ်ႇၵိုင်ႇလႆႈတၢင်းၸႂ်ယဝ်ႉ ၼမ်ႉတႃယွတ်ႇတူၵ်းလႆႈ။ ၵၢမ်ႇႁၵ်ႉႁဝ်းဢၼ်လႆႈႁၵ်ႉၵၼ်သုတ်းယဝ်ႉႁိုဝ် ဢမ်ႇပဵၼ်သင် ဢမ်ႇၶႂ်ႈႁၢမ်ႈသီၸႂ်ယဝ်ႉလႄႈ လွင်ႈၽၢတ်ႇၵၼ် လွင်ႈလိုမ်းၵၼ် ဢမ်ႇၶႂ်ႈထူပ်းၵေႃႈမႃးလႆႈႁၼ် ဢမ်ႇယူႇမူၼ်ႈၸူမ်းသိူဝ်းယဝ်ႉ ဝုၼ်ႈမႆႈယူႇၵေႃႉလဵဝ်။ ပဵၼ်မိူဝ်ႈဝၼ်းပွႆး တီႈပၢင်ၶႅၵ်ႇ ပီႈၵေးၵူၼ်းၼမ် သၢဝ်ၼွင်ႉယိပ်းပႃး လိတ်ႉၽိၼ်ႇမွၵ်ႇသေ ႁွတ်ႈမိူဝ်းထိုင် ၼမ်ႉတႃၼၢင်း တေယိၼ်းဢဝ် ဢမ်ႇႁႂ်ႈတူၵ်းၵေးပွႆးၵူၼ်းၼမ် ဝၢႆႇပွၵ်ႈၶိုၼ်း မိူဝ်းယဝ်ႉ လပ်းလင်ပွႆးတူၵ်းလႆႈ။ ၼင်ႇၵၢင်ၸႂ်ဢၼ်ပုၼ်ႈတင်းသွင်မွင်ဝၼ်းလီ ၼင်ႇဢၼ်ပဵၼ်ဢမ်ႇမႅၼ်ႈလွင်ႈတၢင်းမွင်းယဝ်ႉလႄႈ လွင်ႈယၢပ်ႇၸႂ်လွင်ႈသုၵ်ႉၸႂ် ဢမ်ႇလႆႈယွၼ်းၵေႃႈမႃးႁွတ်ႈထိုင် ဢမ်ႇၵိုင်ႇလႆႈတၢင်းၸႂ်ယဝ်ႉ ၼမ်ႉတႃယွတ်ႇတူၵ်းလႆႈ။ ၵၢမ်ႇႁၵ်ႉႁဝ်းဢၼ်လႆႈႁၵ်ႉၵၼ်သုတ်းယဝ်ႉႁိုဝ် ဢမ်ႇပဵၼ်သင် ဢမ်ႇၶႂ်ႈႁၢမ်ႈသီၸႂ်ယဝ်ႉလႄႈ လွင်ႈၽၢတ်ႇၵၼ် လွင်ႈလိုမ်းၵၼ် ဢမ်ႇၶႂ်ႈထူပ်းၵေႃႈမႃးလႆႈႁၼ် ဢမ်ႇယူႇမူၼ်ႈၸူမ်းသိူဝ်းယဝ်ႉ ဝုၼ်ႈမႆႈယူႇၵေႃႉလဵဝ်။ ဢၼ်ၼင်ႈႁိမ်းၸၢႆးမိူဝ်ႈလဵဝ် ဢမ်ႇၸႂ်ႈၼွင်ႉၼၢင်းယဝ်ႉ ဢမ်ႇၸၢင်ႈသိုဝ်ႉၵေႃႈ လွင်ႈမႆႈယၢပ်ႇၸႂ်လႆႈယိၼ်းဢဝ် ယုမ်ႇၶေႃႈတေႃႇၸႂ်မိူဝ်ႈၸိူင်ႉၼၼ် ဢမ်ႇႁႂ်ႈၸိုမ်းယွႆႈတူၵ်းၼမ်ႉတႃ ဝၢႆႇပွၵ်ႈၶိုၼ်းမိူဝ်းယဝ်ႉ ၼမ်ႉတႃပွႆႇတူၵ်းလႆႈ။ ပဵၼ်မိူဝ်ႈဝၼ်းပွႆး တီႈပၢင်ၶႅၵ်ႇ ပီႈၵေးၵူၼ်းၼမ် သၢဝ်ၼွင်ႉယိပ်းပႃး လိၵ်ႈၽိၼ်ႇမွၵ်ႇသေ ႁွတ်ႈမိူဝ်းထိုင် ၼမ်ႉတႃၼၢင်း တေယိၼ်းဢဝ် ဢမ်ႇႁႂ်ႈတူၵ်းၵေးပွႆးၵူၼ်းၼမ် ဝၢႆႇပွၵ်ႈၶိုၼ်းမိူဝ်းယဝ်ႉ လပ်းလင်ပွႆးတူၵ်းလႆႈ။ ၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇယႂ်ႇယႂ်ႇၼမ်ၼမ်ၶႃႈ သြႃႇသမႃးၸဝ်ႈႁဝ်းၶႃႈ တင်းလၢႆဝၢဝ်းၼေႃႈ ပီႈၼွင်ႉႁဝ်းၶႃႈ။ သႃႇထု ဢၼုမေႃးတၼႃႇ ၵူမ်ႈၵွမ်ႈၼွမ်းဝႆႈ မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ တၢင်းႁူင်းပွႆႇသဵင် တၢင်းဢွမ်လူမ်းပႃးၼေႃႈ တီႈလႆႈသျႄးပၼ်လႄႈ ထွပ်ႇယိၼ်းၵၼ် တၢင်းလႅင်း ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ တီႈလႆႈသျႄးပၼ် ၸွမ်းတိတ်းတၢမ်းၵၼ် တၢင်းၾဵတ်ႉပုၵ်ႉပႃး တီႈ ဢူဝ်ႇထွပ်ႉ FM 90.50 တၢင်းတႆးထႆး 198 ပႃး ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပွတ်းၸေးလေးပၢၼ်ၵဝ်ႇ ၶွင်တႄႉတႄႉ ၶွင်မီးၵႃႇထႃႇဢႃႇၸရိယႃႇ လႆႈၵျူၵ်ႈမုၼ်းပဝ်ႇ ၶႃႇထႃႇသၢင်ႈၸႂ်ယဝ်ႉ ၽိတ်ႈပၢင်းမိူဝ်းဝႆႈပၼ် တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်ထဵင် ၸၼ်ထဵင် ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵဵဝ်ႇပႃးဝၢၼ်ႈလူင်ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်း ႁႂ်ႈၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တေၸႃႇဢႃႇယုင်ႇၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ လူလွမ်လုမ်းလႃးၵမ်ႉထွၵ်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တႃႇႁဝ်းပဵၼ်ၵူၼ်းမုၼ်းပဵၼ်ႁၢင်ႈၼႂ်းပၢၼ်ၵူၼ်း ၵၢၼ်ၼပ်ႉယမ်ၵူဝ်းၵႂၢႆႇ တႆႈဢၢင်းတႆႈတဵၼ်း မၼ်းတေၽႄပဵၼ်သွင်သဵၼ်ႈသွင်ၽၢႆႇ ပီႈၼွင်ႉႁဝ်းၶႃႈၼေႃႈ။ ၽၢႆႇတီႈပိူၼ်ႈလႄႉၵၼ်ၵမ်ၼမ်ၼမ် ၼႂ်းႁူဝ်ပၢၵ်ႇ 99 ပၢႆၼႆႉ ပိူၼ်ႈလႄႉၵၼ်ၼႂ်းသၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် လႄႉၵၼ်ၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇတႆႈ။ ထႅင်ႈၽၢႆႇၼိုင်ႈၼၼ်ႉ ပိူၼ်ႈႁွင်ႉဝႃႈ ထႅင်ႈၽၢႆႇသၢႆလမ် ၵူၼ်းၸႂ်လမ်ၸႂ်ၵမ်ႇႁင်းၵၼ် တေႁဵတ်းၵၼ်ႁႂ်ႈလူႉႁႂ်ႈသုမ်း ႁႂ်ႈတႅၵ်ႇႁႂ်ႈယၢႆႈ ႁႂ်ႈၽူဝ်မေးပၢႆႈပႅတ်ႈၵၼ် ဝႃႈၸႃႉၸိူဝ်းၼႆႉ။ ဢၼ်ၼၼ်ႉထႅင်ႈသဵၼ်ႈသၢႆၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ မၢပ်ႇမႂ်ဢဝ်ဝႃႈ ငိတ်ႈဢဝ်ၽူဝ်ဢဝ်မေး ၵူတ်ႉၽူဝ်ၵူတ်ႉမေးတေႃႇၵၼ်ဝႃႈ မၢပ်ႇမႂ်ပိတ်ႉၸေးၵၼ်ဝႃႈ ႁဵတ်းႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈ လႆႈလူႉလႆႈသုမ်းတေႃႇၵၼ် ဝႃႈၸႃႉၸိူဝ်းၼႆႉ။ ၼၼ်ႉထႅင်ႈသဵၼ်ႈသၢႆၼိုင်ႈၶႃႈ။ ႁဝ်းၶႃႈၵေႃႈႁဵၼ်းႁူႉမႃး ၵူၺ်းၼႃႇဝႃႈ ဢမ်ႇယွၼ်းဢဝ်မႃးၽိုၼ်ၽႄပျႃးၼႄပၼ်ပီႈၼွင်ႉတႆး ၵွပ်ႈပိူဝ်ႈပဵၼ်ၽွၼ်းလီတေႃႇတၢင်းပဵၼ်ၵူၼ်းၼႂ်းၸၢတ်ႈပၢၼ်ၵူၼ်းၶႃႈ။ ႁႅမ်ႁင်းၵၼ် ငႅၼ်းႁင်းၵၼ် ႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈ မၼ်းပဵၼ်ၽွၼ်းလီတေႃႇၸိူဝ်ႉၶိူဝ်း တေႃႇၽႃႇသႃႇ တေႃႇၸိူဝ်ႉၸၢတ်ႈၸိူဝ်ႉၶိူဝ်း ဢမ်ႇဝႃႈၸိူဝ်ႉၶိူဝ်းလႂ်ၵေႃႈယဝ်ႉ။ ပေႃးပဵၼ်ၼင်ႇၼၼ် မၼ်းပဵၼ်ၵၢၼ်ၶၢမ်ႈဝူတ်ႈၶၢမ်ႈၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇၵၼ်ၼႆလႄႈ ပေႃးၸိူင်ႉၼင်ႇၼၼ် သၢႆမႁႃႇမဵတ်ႉတႃႇယႂ်ႇလူင်ဢၼ်ဝႃႈၼၼ်ႉတႄႉ ၼင်ႇႁိုဝ်ၸိူဝ်ႉၸႃႉ တူၵ်းတၢင်းလပ်းသိင်ႇၽိတ်း တေႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ဢမ်ႇပႆႇမီးၵူပ်ႉမီးၵူႈ ၼင်ႇႁိုဝ်တေလႆႈယွၼ်းသူးတွင်းတိူင်ႇယဝ်ႉ တေလႆႈမီးၵူပ်ႉမီးၵူႈ ႁူပ်ႉထူပ်းၵူပ်ႉၵူႈတီႈလီလီ ဢမ်ႇပႆႇမီးလုၵ်ႈမီးလၢင်း ၼင်ႇႁိုဝ်တေသူးတွင်းတိူင်ႇ တေမီးလုၵ်ႈမီးလၢင်း မီးၵေႃႉမႃးသိုပ်ႇသၢၼ်ဢဝ်ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၵႂႃႇဝၼ်းတၢင်းမိူဝ်းၼႃႈ သိုပ်ႇသၢၼ်တိုဝ်းၵမ်ဢဝ် ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းၸိူဝ်ႉၶိူဝ်းၽႃႇသႃႇၶွင်ၽႂ်မၼ်း မွင်ၵေႃႉၵေႃႈ ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ႁူပ်ႉထူပ်းၼႃႈၵၢၼ်တီႈလီ ပေႃႈလဵင်ႉတီႈလီလီ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ၼင်ႇႁိုဝ်တေမီးပိင်ႇၺႃႇၺၢၼ်ႇ ပဵၼ်ၵူၼ်းၶႅၼ်ႇလူင်ႉလႅၼ်ႇၵႂႃႇၼႃႈ။ မီးပိင်ႇၺႃႇၺၢၼ်ႇၶႅၼ်ႇလူင်ႉလႅၼ်ႇယဝ်ႉၼႆၵေႃႈ ၼင်ႇႁိုဝ်တေဢဝ်မႃးပတ်းၽဵဝ်ႈမူၼ်ႉမႄး တူဝ်ၸဝ်ႈၵဝ်ႇ ၼႃႈႁိူၼ်းတႃယေး ၼႃႈဝၢၼ်ႈၼႃႈမိူင်းၵႂႃႇၼႃႈ။ သၢႆမႁႃႇမဵတ်ႉတႃႇယႂ်ႇလူင် ပိူၼ်ႈထိုင်လႄႉၵၼ် ပုၵ်ႈၸေႃႇၵူဝ်းၵႂၢႆႇတင်းၼမ် ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈသၢႆတီႈတေမႃးမူၺ်ႉပႅတ်ႈၵၼ် ႁႅမ်ငႅၼ်းဢဝ်ၵၼ် လႆႈလူႉလႆႈသုမ်း ဢမ်ႇၸႂ်ႈၼင်ႇၼၼ်ၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းသၢႆမႁႃႇမဵတ်ႉတႃႇယႂ်ႇလူင် ထိုင်လႆႈယဵပ်ႇယၢင်ႈပႆၸွမ်း သဵၼ်ႈတၢင်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼႂ်းၶူင်းၵၢင်ၵမ်ႇၽႃႇလေႃးၵဝႃႈ ၼပ်ႉယမ်ဢဝ်တီႈဝူတ်ႈၵၢမ်ႇတီႈလီ ဢၼ်ၼႆႉၶႃႈယဝ်ႉ တီႈႁဝ်းၶႃႈတေလႆႈတႄႇတီႈတၢင်းဝူၼ်ႉလီ မၼေႃးၵၢမ်ႇႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ ၵႃႇယၵေႃႈမူတ်းသႂ် ၸႂ်ၵေႃႈၸႅတ်ႈၸၢင်ႇ တၢင်းဝူၼ်ႉလီ တၢင်းႁဵတ်းတေလီၸွမ်းမႃး တၢင်းလၢတ်ႈတေလီၸွမ်းမႃး တၢင်းၵဵဝ်ႇၸႃးတီႈႁဝ်းႁဵတ်းမႃးႁႃလႆႈ ၵမ်းလိုၼ်းသုတ်း ၽႂ်ၵေႃႈၶိုၼ်းမႃးႁုပ်ႈသိမ်းဢဝ်လႆႈလူးၼေႃႈ ပဵၼ်ပုၼ်ႈၽွၼ်းလီၼႃႇ။ မိူၼ်ၼင်ႇ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႂၢႆႇလႆႈတီႈလဵဝ်ၶႃႈ။ တီႈဢၼ်ၼႆႉၶႃႈ လဵၼ်ႇႁႃၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး လုၵ်ႉတၢင်းၵၢတ်ႇလူင်မႃး လုၵ်ႉတၢင်းၽၵ်းတူၵဵင်းမႂ်ႇ ၵဵင်းႁၢႆးပုၼ်ႉၶႃႈၼႃႇ ဢမ်ႇၸႂ်ႈၽၵ်းတူၵဵင်းမႂ်ႇ ၵဵင်းမႂ်ႇၼႆႉ ဢမ်ႇၸႂ်ႈၼေႃႈ ၵဵင်းႁၢႆးပုၼ်ႉၶႃႈ တေမီးၸိုဝ်ႈဝႃႈ ၽၵ်းတူၵဵင်းမႂ်ႇ လဵပ်ႈမႃးတၢင်းတူၵ်းဝဵင်းၵဵင်းႁၢႆး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃ တေယူႇၽၢႆႇၶႂႃမိုဝ်းႁဝ်းၶႃႈ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ၸိုဝ်ႈဝႃႈ လဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ပူႇၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ ၵႂႃႇၺႃးၼႃးသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃး တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပူႇၸေႃႇလႆႈတီႈၼၼ်ႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ တၢင်းဝဵင်းၶုၼ်ယူမ်းၵေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပူႇၸေႃႇလႆႈတီႈၼၼ်ႈ။ မိူၼ်ၼင်ႇ ပီႈၼွင်ႉတၢင်းပႃႇသၢင်း ပီႈၼွင်ႉလမ်းပုၼ်း ပီႈၼွင်ႉတၢင်းမႄႈဝၢင်း ပီႈၼွင်ႉၸွမ်တွင်း ပွင်ႇၸႂ်လီၶႃႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၶႃႈ ပိူၼ်ႈပူႇၸေႃႇၵူဝ်းၵႂၢႆႇတႆးမႃး ပိူၼ်ႈဢၢၼ်ႇႁူဝ်ပီမၼ်းယဝ်ႉ မွင်ၵေႃႉ 5 ပီ မွင်ၵေႃႉ 6 ပီယဝ်ႉ ပီႈၼွင်ႉႁဝ်းၶႃႈ ၽွၼ်းလီလႆႈမျႃႉထွၵ်ႈမျွၵ်ႈပၼ်ၶႃႈ။ ၵူၼ်းႁဝ်း ပေႃးၵဵဝ်ႇဢူၼ်ႈၵဵဝ်ႇပိူဝ်ႉၼႄႇ ၶေႃႈဢူၼ်ႈၶေႃႈပိူဝ်ႉၼႄႇ ပိူၼ်ႈၵေႃႈလႄႉၵၼ်ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးၵူဝ်းၵႂၢႆႇတႆး ၼၢမ်ႇၵၢမ်ႇၵဵဝ်ႇၸတႃႇ ၸတႃႇႁဝ်းမၼ်းတူၵ်းတၢင်းလပ်းသိင်ႇၽိတ်းၼႄႇ ဝူၼ်ႉတၢင်းတီႈလီဢမ်ႇလႆႈ ႁၢမ်းၵၢၼ်ႁၢမ်းငၢၼ်း တေဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ပေႃးဢမ်ႇမီးၽႂ်လႂ် ႁၼ်တၢင်းဢယေးယႂ်ႇပၢၼ်ပဵၼ်ၵူၼ်း တေယွၼ်းတၢင်းၸွႆႈထႅမ်တေႃႇပီႈတေႃႇၼွင်ႉ ၽႂ်လႂ်ၵေႃႈ ပေႃးဢမ်ႇၶႂ်ႈဢၼ်ၼႆႉတေႃႇဢၼ် ၽႂ်ၵေႃႈ ပေႃးဢမ်ႇၶႂ်ႈၸွႆႈထႅမ်တေႃႇႁဝ်း မီးၵၢၼ်မီးငၢၼ်းၵေႃႈ ပေႃးဢမ်ႇၸူမ်းႁၵ်ႉ ဢမ်ႇတူင်ႉတၵ်ႉႁႃႁဝ်းသေပွၵ်ႈ ၸႃႉၸိူဝ်းၼႆႉၼေႃႈ။ ၵမ်းၵေႃႈ ပဵၼ်ဢၼ်လူႉဢၼ်သုမ်းဝႃႈ ၵႂႃႇတၢင်းၼၼ်ႉတၢင်းၼႆႉ ၺႃးပိူၼ်ႈမၢပ်ႇပိူၼ်ႈမႂ်ပိူၼ်ႈၼႄဝႃႈ ၺႃးဝႃႈႁဝ်းလၵ်ႉဝႃႈ ၺႃးဝႃႈႁဝ်းယႃႉဝႃႈ ႁဵတ်းလီဢမ်ႇလႆႈလီ လၢတ်ႈလီဢမ်ႇလႆႈလီဝႃႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈၸတႃႇႁဝ်းၼၼ်ႉ တိုၵ်ႉဝဝ်ႈတိုၵ်ႉမွင် တူၵ်းထွင်ႇဝၢၼ်ႈမိူင်းလႂ် ပဵၼ်ဢၼ်ႁၢမ်းၵၢၼ်ႁၢမ်းငၢၼ်း ပဵၼ်ဢၼ်လႆႈၸွၼ်ႇၵိၼ်ၸွၼ်ႇယူႇ ပိူၼ်ႈၵေႃႈလႄႉၵၼ်ပူႇၸေႃႇၵူဝ်းၵႂၢႆႇမႃးတႆႈ ၶွင်တႄႉတႄႉၶႃႈ။ ယဝ်ႉပႆႇပေႃး ဢမျၢတ်ႈၼမ်ႉတွၼ်းၼႂ်းတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပိူၼ်ႈလႄႉၵၼ်တႆႈ ႁပ်ႉသုၼ်ႇႁပ်ႉလၢပ်ႈ ႁပ်ႉၸူၵ်ႈႁပ်ႉလၢပ်ႈၵၼ် ၸိူဝ်းၸႃႉဝႃႇသၼႃႇထိုၵ်ႈ လွင်ႈထူဝ်းထီႇ ၸႃႉၸိူဝ်းၼႆႉ ပႆႇပေႃး ၸိူဝ်းၸႃႉပိူၼ်ႈႁွမ်သိမ်းငိုၼ်းၶမ်းဢမ်ႇယူႇ ပိူၼ်ႈၵေႃႈလႄႉၵၼ်ပူႇၸေႃႇၵူဝ်းၵႂၢႆႇတႆႈ သူးတွင်းတိုင် ၼင်ႇႁိုဝ်ၼႃႈၵၢၼ်ႁဝ်းတေၶိုၼ်ႈယႂ်ႇၶိုၼ်ႈယႂ်ႇယဝ်ႉ ငိုၼ်းၶမ်းတီႈႁဵတ်းမႃးႁႃလႆႈ ႁဝ်းတေမေႃႁွမ်ၸွမ်တူႉဝႆႉ ၸူႉဝႆႉ တုမ်ဝႆႉ ပဵၼ်ငိုၼ်းၼႄႇ ပဵၼ်ၶမ်းၼႄႇ တီႈလိၼ်တီႈႁိူၼ်းတီႈယေး ပဵၼ်ပိတ်ႉၸေး ႁဵတ်းႁႂ်ႈၼႃႈႁိူၼ်းႁဝ်း ၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ပိူၼ်ႈၵေႃႈလႄႉၵၼ်ပူႇၸေႃႇၵူဝ်းၵႂၢႆႇတႆႈ လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူၼ်းလိူၼ်လပ်း ပိူၼ်ႈဢမ်ႇၵၢတ်ႈဢမ်ႇၵျႃႉ ပႆႇပေႃး ၸိူဝ်းၸႃႉပဵၼ်ယေႃးၵႃႇ လွင်ႈဝူတ်ႈၵၢမ်ႇၵဝ်ႇ လႆႈၽိတ်းလႆႈပိူင်ႈ လႆႈႁိူင်းလႆႈၵိူင်း လႆႈမိူၵ်ႈလႆႈလိူင်း ဢမ်ႇဝႃႈၸၢတ်ႈလႂ်ပၢၼ်လႂ် မိူဝ်ႈၵေႃႉလဵၵ်ႉပဵၼ်လုၵ်ႈဢွၼ်ႇၵေႃႈယဝ်ႉ ၸႃႉၸိူဝ်းၼႆႉ ဝူတ်ႈၵၢမ်ႇမႃးတွပ်ႇမႃးတႅၼ်း ၽွင်းယၢမ်း ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇႁဝ်း မၼ်းဢူၼ်ႈမၼ်းပိူဝ်ႉ ၽွင်းယၢမ်းတီႈ ဢၵုသူဝ်ႇ မီးဢႃႇၼႃႇၼိူဝ်ၵုသူဝ်ႇၽွၼ်းလီ ၼၼ်ႉၼႃႇ ဝူတ်ႈၵၢမ်ႇႁဝ်း မၼ်းတေဢူၼ်ႈတေပိူဝ်ႉသေလႄႈ ႁဵတ်းႁႂ်ႈႁဝ်း ယူႇလၢႆလၢႆၵေႃႈ ဝူၼ်ႉၼမ် ဝူၼ်ႉၵႂႃႇတၢင်းၼႃႈၵေႃႈဢမ်ႇလႆႈ သိၵ်ႈၵူႈဝူၼ်ႉတၢင်းလင် ဝူၼ်ႉၵႂႃႇတၢင်းလင် သမ်ႉတၼ်ၼမ်တၢၼ်ႇ တေၵႂႃႇတၢင်းလႂ်ၵေႃႈ ပေႃးဢမ်ႇလႆႈ။ မွင်ၵေႃႉ ပေႃးလႆႈႁႅမ်ငႅၼ်းတူဝ်ၸဝ်ႈၵဝ်ႇတၢႆ ပေႃးလႆႈၵႂႃႇၵျွၵ်ႉတူၵ်းၼမ်ႉတၢႆဝႃႈ မတ်ႉၶေႃးတူဝ်ၸဝ်ႈၵဝ်ႇဝႃႈ ဢဝ်ၵွင်ႈဢဝ်ၵၢင်ႇလၢၵ်ႈၼၢၵ်ႈ ယိုဝ်းတူဝ်ၸဝ်ႈၵဝ်ႇတၢႆဝႃႈ ယိုဝ်းၽႅဝ်လုၵ်ႈၽႅဝ်လၢင်း ၽႅဝ်လုၵ်ႈၽႅဝ်မေး ၽႅဝ်ၽူဝ်ၽႅဝ်ပီႈၽႅဝ်ၼွင်ႉ ၼၼ်ႉၵွပ်ႈဢီႈသင် ၵွပ်ႈပိူဝ်ႈဝႃႈ ယေႃးၵႃႇဝူတ်ႈၵၢမ်ႇၵဝ်ႇ ၶိုၼ်ႈမႃးတွပ်ႇတႅၼ်းၼႆလႄႈ ႁဝ်းလႆႈပူႇၸေႃႇၵူဝ်းၵႂၢႆႇတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တင်းသိၵ်ႈၵူႈၸဵၼ်ႇၸႃႇ တင်းၵဵဝ်ႇၸႃႇႁဝ်း ၼင်ႇႁိုဝ်ႁဝ်းတေဝူၼ်ႉလႆႈဝႃႈ ဢေႃႈ ၵဝ်မီးတိၼ်လူးၼႆႉ ၵဝ်မီးမိုဝ်းလူးၼႆႉ ၵဝ်မီးမၢၵ်ႇဢွၵ်းဢေႃလူးၼႆႉ ၵိရိယႃႇတၢင်းပဵၼ်ၵူၼ်းၵဝ်မီးလူး တင်း 32 ယိူင်ႈ 32 ပိူင် ပေႃးလႆႈပုၵ်ႈၸေႃႇၵူႈၵၢႆႇတႆႈ တၢင်းဝူၼ်ႉမၼ်းတေပေႃႇမႃး ၼႂ်းၵႄႈၵၢင်ၸႂ်မၼ်းၼေႃႈ ၵၢမ်ႇတေမူတ်းသႂ် ထွင်ႇပိူင်ပၼ်ၵႃႇယၵေႃႈ တေၸႅတ်ႈၸၢင်ႈ တၢင်းလႅင်းပၢင်ႇ ထွင်ႇပိူင်ပၼ်တၢင်းႁဵတ်းတၢင်းလၢတ်ႈ ႁဝ်းၵေႃႈတေလီတေမျၢတ်ႈၵႂႃႇၼႃႈ။ ပႅၵ်ႉသမ်ႉဝႃႈ မိူဝ်ႈၽွင်းယၢမ်းတိုၵ်ႉႁၢမ်းၵၢၼ်ႁၢမ်းငၢၼ်းယူႇ ဢိုပ်းၶဝ်ႈဢိုပ်းၼမ်ႉ ပိူၼ်ႈၵေႃႈလႅၼ်ႈၶဝ်ႈၵႂႃႇၼႂ်းသႅင်ႇ ပိူၼ်ႈပၼ်ၵိၼ်ၶဝ်ႈ ဢမ်ႇႁူႉဝႃႈတေဢဝ်သင်တွပ်ႇတႅၼ်း ဢမ်ႇမီးငိုၼ်းၶႄပၼ်ပိူၼ်ႈ မၢင်ၵေႃႉၵေႃႈပေႃးယွၼ်းၵႂႃႇ ယွၼ်းႁဵတ်းၵၢၼ်တၢင်တႅၼ်းၶႃႈ ႁဝ်းၶႃႈလၢင်ႉဝၢၼ်ႇပၼ်ၵေႃႈလႆႈၶႃႈ ပိူၼ်ႈၵေႃႈတၢင်းလႆႈၵိၼ်လႆႈယမ်ႉလႆႈလဵင်ႉတွင်ႉ ၼၼ်ႉၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ ပိူၼ်ႈႁၼ်တၢင်းဢယေးယႂ်ႇ ၼႂ်းပၢၼ်ပဵၼ်ၵူၼ်း ပႅၵ်ႉသမ်ႉဝႃႈ တူၵ်းယၢပ်ႇတူၵ်းၵိၼ်းတၢၼ်ႇလႂ်ၼႆလႄႈ သၽႃႇဝ ၼႂ်းဝၢၼ်ႈမိူင်း တီႈတူၵ်းယၢပ်ႇတူၵ်းၵိၼ်းယူႇမိူဝ်ႈလဵဝ် ပိူၼ်ႈၵေႃႈဢမ်ႇလႆႈဢိုပ်းၶဝ်ႈဢိုပ်းၼမ်ႉ ဢမ်ႇလႆႈႁႅမ်ငႅၼ်းႁင်းတူဝ်ၸဝ်ႈၵဝ်ႇ ဢမ်ႇလႆႈငိတ်ႈ ဢမ်ႇလႆႈမၢပ်ႇ ဢမ်ႇလႆႈမႂ်ဢဝ်ၶွင်ၽႂ်လႂ် ၼၼ်ႉၵွပ်ႈပိူဝ်ႈဝႃႈ ၵၢင်ၸႂ်ပိူၼ်ႈတိုၵ်ႉမူတ်းသႂ်ယူႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၸိူဝ်းၸႃး လႆႈၵႂႃႇလႆႈမႃး ၸွမ်းၵႃးၸွမ်းလေႃႉ ၸွမ်းၵႄႈၵၢင်တၢင်းၵေႃႈယဝ်ႉ ယူႇၼႂ်းၼႃႈၵၢၼ် တီႈမၼ်းမီးတၢင်းဢၼ်ႇတရႄႇၽေးၶဵၼ်ၵေႃႈယဝ်ႉ ၸႃႉၸိူဝ်းၼႆႉ ယူႇၼိူဝ်လူတ်ႉလႃးၵႃးၶီႇ ၸွမ်းၶိူင်ႈၸၢၵ်ႈယူႇတႃႇသေႇ ၸႃႉၸိူဝ်းၼႆႉ ၼႂ်းၼႃႈၵၢၼ်မီးတၢင်းဢၼ်ႇတရႄႇၼႃႇ ပိူၼ်ႈၵေႃႈလႄႇၵၼ် ပုၵ်ႈၸေႃႇၵူႈၵၢႆႇတႆႈ ၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ်ၽေးၶဵၼ်ဢၼ်ႇတရႄႇ ယဝ်ႉ ပၢႆဢမ်ႇပေႃးၸိူဝ်းၸႃး ႁဝ်းပဵၼ်ၵူၼ်းၵႃႉၼၢႆးၶၢႆ ႁဵတ်းတၢင်းမၢၵ်ႈမီး ၸီးပွႆးယေးဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ် ပုၵ်ႈၸေႃႇၵူႈၵၢႆႇၼႃႇ ပေႃးၸိူဝ်းၸႃး တိုၵ်ႉပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆႈ ၸႃႉၸိူဝ်းၼႆႉ ပိူၼ်ႈလႄႇပုၵ်ႈၸေႃႇၵူႈၵၢႆႇ ၵွပ်ႈသင် ၵွပ်ႈပိူဝ်ႈဝႃႈ ပဵၼ်သၢႆမႁႃႇမႅတ်ႉတႃႇယႂ်ႇလူင် သၢႆမႅတ်ႉတႃႇလူင် မႁႃႇမႅတ်ႉတႃႇယႂ်ႇလူင် ဢၼ်ဝႃႈၼၼ်ႉၵေႃႈ ၼင်ႇႁိုဝ်ပီႈလႄႈၼွင်ႉၼွင်ႉလႄႈ ပီႈတေထုၵ်ႇမေႃပေႃးၵႂၢမ်းၵၼ် ပေႃႈမႄႈတႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ်တႆႈပၼ်ပေႃႈပၼ်မႄႈ တင်းပေႃႈတင်းမႄႈ ပဵၼ်တီႈတႅၵ်ႈတီႈတူၺ်း ပၼ်လုၵ်ႈပၼ်လၢၼ် ဢမ်ႇမေႃးမေးၵၼ် ဢမ်ႇပေႉၵိၼ်ၵၼ် ၸႃႉၸိူဝ်းၼႆႉ တၢင်းႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းၶွင်ႁဝ်း တၢင်းမၢၵ်ႈမီးႁဝ်း ႁဝ်းပိုတ်ႇပုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇၼႆႉ ၸႃႉၸိူဝ်းၼႆႉ ၼင်ႇႁိုဝ်ပိူၼ်ႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၵႂႃႇၵႂႃႇမႃးမႃး ၼင်ႇႁိုဝ် ပိူၼ်ႈတေမႅတ်ႉတႃႇတေႃႇႁဝ်း ပိူၼ်ႈၵေႃႈလႄႇၵၼ် ပုၵ်ႈၸေႃႇၵူႈၵၢႆႇတႆႈယူႇတႃႇသေႇ ပၢႆဢမ်ႇပေႃးဢမျၢတ်ႈၼမ်ႉတွၼ်း တႃႇႁဝ်းၶႃႈတေလႆႈ သူးတွင်းတိူင်ႇ သူးတွင်းတိူင်ႇႁႂ်ႈတေဝတႃႇ သြႃႇသမႃး လူလွမ်လုမ်းလႃး သေႃႉသူၼ်းတိုၵ်းသူၼ်းၸႂ်ပၼ် ၵေႃႉတီႈလႆႈၵူႈၵၢႆႇတႆႈ မီးတၢင်းႁတ်းႁၢၼ် တႃႇတီႈတေၶိုင်ပွင်ၵၢၼ်ႁႃလဵင်ႉတွင်ႉ ႁႃလဵင်ႉတွင်ႉၵေႃႈယဝ်ႉ ႁႃလဵင်ႉလုၵ်ႈလၢင်းၼၢင်းမေးၵေႃႈယဝ်ႉ ႁႃလဵင်ႉၼႃႈႁိူၼ်းတႃယေးၵေႃႈယဝ်ႉ ႁႃလဵင်ႉပေႃႈမႄႈၵေႃႈယဝ်ႉ မၼ်းတေမီးတၢင်းႁတ်းႁၢၼ်သေလႄႈ ဢမ်ႇယူႇလၢႆၵိၼ်လူင် ယူႇလူင်ၵိၼ်လၢႆ ပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ဢၼ်ဝႃႈၼၼ်ႉ ပိူၼ်ႈမီးၼႂ်းၵၢင်ၸႂ် ၼၼ်ႉၵွပ်ႈပိူဝ်ႈဝႃႈ လႆႈၵူႈၵၢႆႇတႆႈယူႇတႃႇသေႇ လိူၼ်သၢမ်ပၢၼ်ႁႃႈပၢၼ် ဢမ်ႇၵၢတ်ႈဢမ်ႇၵျႃႇၵၼ်ၼေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃး ယူႇတၢင်းဝဵင်းလမ်းပၢင်း ပွင်ႇၸႂ်လီၶႃႈ လွင်ႈၼႆႉ ပိူၼ်ႈလႆႈပုၵ်ႈၸေႃႇၵၼ်တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇတႃႇလူတ်ႉမေႇထႃႇ ႁိမ်းၸလွပ်ႉ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ။ ၼႂ်းဝဵင်းၵဵင်းမႆႇ ၵႄႈၵၢင်ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႈၸေႃႇၵူႈၵၢႆႇတီႈလဵဝ် ပေႃးပဵၼ်ၼႂ်းဝဵင်း ၵေႃႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ပေႃးႁဝ်းၵႂႃႇၼႅတ်ႈမႃးၼႅတ်ႈ ၵႂႃႇၽႂ်းမႃးၽႂ်း ၵူၼ်းဢိပ်းၵိုၼ်းၵႂၢမ်းဢိပ်းၵိုၼ်းၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ၼၢမ်းၵၢမ်ႇၵဵဝ်ႇၸတႃႇ ၵူၼ်းၵျႃႇသပတေး ဝၼ်းၽတ်း သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ လႄႇၵၼ်ငိူင်ႉဝႄႈ ၼႂ်းဝၼ်းတၼင်းလႃႇ ဝၼ်းၸၼ်ၼေႃႈ။ ပေႃးႁဝ်းၶႃႈပဵၼ်ၵူၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 22 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ်သီႇမႂ်ႇ ၶိုၼ်ႈ 13 ၶမ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမူၼ်ႈ ဝၼ်းပျေႃႇ ဝၼ်းသႃႇယႃႇသိူဝ်းၸႂ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ် ပဵၼ်ပီပၢင်တၢႆးယူႇဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆး ပွတ်းႁွင်ႇ ၸေႇတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆး ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ။ ဝၼ်းမိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်း မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉ တီႈႁႆႈတီႈၼႃးတီႈသူၼ် ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၸႃႉၸိူဝ်းၼႆႉငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် ပီႈၼွင်ႉလၢႆးၶႃႈ မိူင်းၵိုင် ၽုၵ်ႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၽုၵ်ႇၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်း ၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်းလႃႈသဵဝ်ႈတၢင်ႉယၢၼ်း ၵပ်းသိုပ်ႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ တႃႇတီႈတေၽႆးၸပ်းတဵၼ်းတႆႈလႆႈ မီးသွၵ်ႉၵျႃႇ ဝၼ်းသုၵ်း တီႈ 22 ၸၼေႇ ဝၼ်းသဝ် တီႈ 23 တီႈဢမ်ႇလီၵၢတ်ႈလီၵျႃႇ လိူၼ်သီႇမူၼ်း ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ မိူဝ်ႈၽုၵ်ႈၼၼ်ႉ တၢင်းႁိူင်း ပိူင်းသႂ်ႇၽႃႈ တီႈသႅင်ႇ ၶိတ်းတူၵ်းသႂ်ႇၼင်ႇပၢတ်ႈ 5 ၶႅမ်ႉလီၼႃႇၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 10 ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ငိုၼ်းၶမ်း တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉလွင်ႈၽုၵ်ႇသွမ်ႈ မိူဝ်ႈၽုၵ်ႈ ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇပႃး ပဵၼ်ဝၼ်းမႁႃႇသရေႃးၵ ထႆးထုတ်ႇဢဝ်ၸၢင်ႉၵႅဝ်ႈမႃးႁူင်း လႆႈလီၼႃႇၶႃႈ။ ပဵၼ်ဝၼ်းႁူဝ်ၸပ်းမွၼ် တႄႇၼႃႈႁိူၼ်း လႆႈလီၶႃႈ။ သွင်မင်ႇၵလႃႇၵူပ်ႉၵူႈ လႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ် လႆႈလီၶႃႈဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ၶိင်ႇၼႃႇလီႇ ၵွင်မွင်းယၢမ်း ပေႉလုၵ်ႈဝၼ်း ပဵၼ် 10 မွင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ 12 ၼႆႉ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ၶႅၼ်းတေႃႈ ၸဵဝ်းလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႈတိူင်ႇၵၢဝ်ႇ လွင်ႈလႆႈသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၶႅၼ်းတေႃႈ ၸဵဝ်းလႆႈႁူပ်ႉထူပ်းထိုင်ၼင်ႇၵၢင်ၸႂ်ၶဵၵ်ႈသေလႄႈ လႆႈႁူပ်ႉထူပ်းထိုင်ၼင်ႇၵၢင်ၸႂ်ၶဵၵ်ႈသေလႄႈ လႆႈၸၢမ်းၸေးၸိမ်ႇ ယူႇလီမၢၵ်ႈမီးၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပၼ်တၢင်းႁၵ်ႉတီႈၶႃႈ ပုၼ်ႈတႃႇသူၵေႃႉလဵဝ် သိမ်းဝႆႉတေႃႇၸူဝ်ႈၼႃႈ။